မႂ်ႇသုင် မႂ်ႇသုင်ၶႃႈ မႂ်ႇသုင်ထိုင် သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် လႄႈ ပီႈၼွင်ႉႁပ်ႉထွမ်ႇႁပ်ႉငိၼ်း ၼိူဝ်သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး တင်းသဵင်ႈတင်းမူတ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 20 လိူၼ်ထူၼ်ႈ 6 ပီ 2021 ၼႆၶႃႈၼေႃႈ မႃးႁူပ်ႉမႃးထူပ်းၵၼ်တင်းၶႃႈ ၸၢႆးပွႆးၵႅဝ်ႈ။ မိူဝ်ႈၼႆႉၵေႃႈ တေဢမ်ႇမီးႁူဝ်ၶေႃႈၶႃႈၼေႃႈ ႁဝ်းၶႃႈတေမႃးဢုပ်ႇၵၼ်ၼႂ်းလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၼႆၶႃႈၼေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼေႃႈ ၽွင်းယၢမ်းမိူဝ်ႈလဵဝ် လွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ သုၵ်ႉသၵ်ႉဝႆႉၼႆၶႃႈၼေႃႈ သုၵ်ႉသၵ်ႉဝႆႉ။ ပေႃးႁဝ်းမႃးဝူၼ်ႉတူၺ်းၼႆ လွင်ႈ ပဵၼ်လွင်ႈယႂ်ႇ လွင်ႈသုၵ်ႉသၵ်ႉလူင် ၼႂ်းမိူင်းၸိုင်ႈတႆးႁဝ်း လိုဝ်ဝႃႈ ၼႂ်းမိူင်းႁူမ်ႈတုမ်ႁဝ်းၼႆႉၼႃႇ မၼ်း တႆးႁဝ်း ပေႃးလၢတ်ႈထိုင်တႆးႁဝ်းလႄႈ ၸၢဝ်းၶိူဝ်းႁဝ်းၼႆႉ မိူဝ်ႈလဵဝ် ယင်းတူၵ်းလွၵ်း ယင်းတူၵ်းလွၵ်းၶွင်ဢၢႆႈပွၵ်ႉ မိၼ်းဢွင်ႇလၢႆႇယူႇၼႆၶႃႈၼေႃႈ။ ၸၢဝ်းၶိူဝ်းတႆးလႄႈတင်း ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်း ယင်းတူၵ်းလွၵ်းၶွင် မၢၼ်ႈမိၼ်းဢွင်ႇလၢႆႇၼႆၶႃႈၼေႃႈ။ ပေႃးႁဝ်းမႃးထတ်းထွင် ဝူၼ်ႉတူၺ်းၶိုၼ်းလီလီၼႆၶႃႈၼႃႇ လွင်ႈဢႃႇၼႃႇ လိုဝ်ဝႃႈ ဢမ်းၼၢတ်ႈၶွင်မိၼ်းဢွင်ႇလၢႆႇၼႆႉၼႆၶႃႈၼေႃႈ ၼႂ်းၵုၼ်ဢႃႇသျႃႉၼႆႉ မိၼ်းဢွင်ႇလၢႆႇၼႆႉ ဝၢင်းဝႆႉမူတ်းၼႆၶႃႈၼေႃႈ။ ဝၢင်းဝႆႉၸိူင်ႉႁိုဝ်ၼႆ ဝၢင်းၵူၼ်းဝႆႉမူတ်း။ ထႅင်ႈလွင်ႈၼိုင်ႈ လွင်ႈဢၼ်တီႈပဵၼ်လူင်ပွင်ၸိုင်ႈၶွင် တႄႇလမိူင်း တႄႇလမိူင်း ဢမ်ႇဝႃႈတေပဵၼ် မိူင်းထႆး ဢမ်ႇဝႃႈတေပဵၼ်မိူင်းလႂ်ၵေႃႈယဝ်ႉၶႃႈၼေႃႈ ၵေႃႈတေပဵၼ်ဢူၺ်းလီ မိတ်ႈသူၺ်ႇဢူၺ်းလီၵၼ်တင်း မိၼ်းဢွင်ႇလၢႆႇမူတ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဵတ်းသင်လႄႈ UN လိုဝ်ဝႃႈ ၽူႈယႂ်ႇၵူၼ်းလူင် မိူင်းၼွၵ်ႈမိူင်းၼႃး ဢမ်ႇၸၢင်ႈမႃးၵမ်ႉထႅမ် ၸွႆႈထႅမ် လွင်ႈဢၼ်တီႈၶဝ်ပူၼ်ႉပႅၼ်ၼိူဝ်ပေႃႈမႄႈၵူၼ်းမိူင်းၼၼ်ႉ ႁဵတ်းႁိုဝ်လႄႈၼႆ ၵွပ်ႈပိူဝ်ႈ မိူင်းဢွၼ်ႇမိူင်းဢိတ်းၸိူဝ်းၼႆႉ မိူင်းဢွၼ်ႇမိူင်းဢိတ်းဝႃႈ ၵွပ်ႈပိူဝ်ႈ မိူင်းၸိူဝ်းၼႆႉ ၼႂ်းၵုၼ်ဢႃႇသျႃႉၼႆႉ ပဵၼ်ၸႂ် ဢၢႆႈပွၵ်ႉမိၼ်းဢွင်ႇလၢႆႇၼေႃႈ ပဵၼ်ၸႂ်ဢၢႆႈပွၵ်ႉမိၼ်းဢွင်ႇလၢႆႇ ၵွပ်ႈပိူဝ်ႈ ၶဝ်မီး လွင်ႈမိတ်ႈသူၺ်ႇဢူၺ်းလီၵၼ် လႄႈ ၶဝ်မီးလွင်ႈ ပၢႆးမၢၵ်ႈမီးတေႃႇၵၼ်ၼႆၶႃႈၼေႃႈ။ ပေႃးမႃးဝူၼ်ႉတူၺ်း လူင်ပွင်ၸိုင်ႈလူင် ၼႂ်းမိူင်းထႆးၼႆႉၵေႃႈ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈတႄႇလမိူင်းႁဝ်းၼႆလႄႈ တင်းမိၼ်းဢွင်ႇလၢႆႇၶဝ်ၼႆႉ ၶဝ်ၵေႃႈၵႆႉ ႁွင်ႉဢုပ်ႇဢူဝ်းၵၼ် လူၺ်ႈတီႈဢမ်ႇပဵၼ်ၶၢဝ်ႇလပ်ႉလပ်ႉၵၼ် ၵေႃႈၵႆႉမီးယူႇ။ မိူၼ်ၸိူင်ႉ ၵႂႃႇမႃးႁႃသူႇၵၼ်ၼေႃႈ ၵိၼ်ၶဝ်ႈႁူမ်ႈၵၼ် ၸႃႉၸိူဝ်းၼႆႉ ပိၼ်ႇပၢႆႇလႅၵ်ႈလၢႆႈတၢင်းႁူႉၵၼ် ၸႃႉၸိူဝ်းၼႆႉၼေႃႈ။ ပေႃးႁဝ်းမႃးဝူၼ်ႉတူၺ်းလီလီၼႃႇ ယႃႇပေသၢင်ႈမႄးမၼ်းၶႃႈၼႃႇ ဢၢႆႈမိၼ်းဢွင်ႇလၢႆႇၼၼ်ႉၼႃႇ ဢၢႆႈပွၵ်ႉမိၼ်းဢွင်ႇလၢႆႇၼႆႉ မၼ်းၵပ်းသိုပ်ႇလႆႈ ၼႂ်းၵုၼ်ဢႃႇသျႃႉၼႆႉ ၵူႈမိူင်းၼေႃႈ။ ၶဝ်ၵေႃႈပဵၼ်ဢူၺ်းလီၵၼ် မိတ်ႈသူၺ်ႇဢူၺ်းလီၵၼ် ၵူႈမိူင်းၼေႃႈ။ မိူဝ်ႈလဵဝ် ၵၢၼ်ဝၢင်းၽႅၼ်ၵၢၼ် ဢဝ်ၸုမ်းယိပ်းၵွင်ႈၵၢင်ႇႁဝ်းၶႃႈ လေႃႇႁူဝ်ၵၼ်ယူႇၵူႈဝၼ်းၼႆႉၵေႃႈ မၼ်းတေပဵၼ်ၽႂ်ႁဵမ်လႆႈ မႃးၸၢၵ်ႇ သီၸိၼ်ႈၽိင်ၼေႃႈ။ သီၸိၼ်ႈၽိင်ၶႄႇ ၵေႃႈပဵၼ်ၽူႈဢွၼ်ႁူဝ်ယႂ်ႇလူင်ၼေႃႈ ၽူႈဢွၼ်ႁူဝ်ယႂ်ႇလူင် ၵွပ်ႈပိူဝ်ႈဝႃႈ ၼႂ်းမိူင်းႁူမ်ႈတုမ်ၼႆႉ သီၸိၼ်ႈၽိင်ၵေႃႈ ဢမ်ႇၶႂ်ႈႁႂ်ႈမၢၼ်ႈ တူၵ်းသုမ်းဢႃႇၼႃႇ ဢမ်ႇၶႂ်ႈႁႂ်ႈၸၢဝ်းၶိူဝ်းလႂ်ၶိုၼ်ႈမႃးပဵၼ်ယႂ်ႇ ၵွပ်ႈဝႃႈၶဝ်မီးလွင်ႈသုၼ်ႇလႆႈသုၼ်ႇပဵၼ်တေႃႇၵၼ် ဢမ်ႇဝႃႈတေပဵၼ်လွင်ႈၵႅတ်ႉၼေႃႈ ၵႅတ်ႉၼႆႉတေယူႇပွတ်းၼႃႈတီႈလိၼ်ၶွင်တၢင်းမိူင်း ပွတ်း ဢၼ်ၼႆႉၵၼ်ၼႃႇၼေႃႈ ပွတ်းဝၢၼ်ႈႁႆးၶဝ်ၸိူဝ်းၼႆႉၼေႃႈ ပွတ်းဝၢၼ်ႈႁႆး ပွတ်းၼႆႉၵၼ်ၼေႃႈ ပွတ်းတီႈ SSPP ၶဝ်ယူႇ ပွတ်းတီႈဝႃႉၶဝ်ယူႇ ၸႃႉၸိူဝ်းၼႆႉ ပဵၼ်ၵႅတ်ႉ ပဵၼ်ထၢၼ်ႇႁိၼ် ပဵၼ်ပႃႇမႆႉ ပဵၼ်ၵူႈလွင်ႈလွင်ႈ ဢၼ်ၼႆႉ တေႃႉၶဝ်ႈသူင်ႇၶဝ်ႈၼႂ်းမိူင်းၶႄႇ ၼႆႉပဵၼ်ၶႄႇလႆႈပၢႆးမၢၵ်ႈမီး လုမ်းလုမ်း ႁင်းၶေႃ ၼႃႇၶႃႈၼေႃႈ။ ယဝ်ႉမိူၼ်ၸိူင်ႉ ပေႃးမႃးဝူၼ်ႉတူၺ်း မိူၼ်ၸိူင်ႉၼင်ႇ မိူဝ်ႈလဵဝ် တီႈဢၼ်ၵူၼ်းမိူင်း သၢၼ်ၶတ်းၶႄႇ သၢၼ်ၶတ်းၶႄႇ မိူၼ်ၸိူင်ႉဝႃႈ ၽဝ်ပႅတ်ႈ ႁူင်းငၢၼ်းၶႄႇ ၸႃႉၸိူဝ်းၼႆႉ ၵုမ်ႇပၼီႇၶႄႇ ၸႃႉၸိူဝ်းၼႆႉ ၵေႃႈၼႆ ၶႄႇၶဝ်ၵေႃႈ တူဝ်ႈတွပ်ႇၶိုၼ်း တူဝ်ႈတွပ်ႇၶိုၼ်းၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶဝ် ၽုၵ်ႇဢွႆႈ ၽုၵ်ႇဢီႈသင်ႁေ ၵူႈမဵဝ်းမဵဝ်း တႅင်ၸမ်ႇပူႇ ႁိုဝ် သူၼ်ယႂ်ႇသူၼ်လူင်ဢႃႉ သူင်ႇၵႂႃႇၶၢႆမိူင်းၶႄႇ ၶႄႇၵေႃႈဢမ်ႇႁပ်ႉသိုဝ်ႉၶိုၼ်း ဢမ်ႇၸႂ်ႈၼႄႇ ၵေႃႈပိူဝ်ႈပဵၼ်ၸိူင်ႉၼႆ ဢွႆႈၵေႃႈ မိူၼ်ၸိူင်ႉၼင်ႇ တႅပ်းမႃးၵေႃႈ ၶၢႆဢမ်ႇလႆႈ ပွႆႇလွင်ႈၼမ်ႉ ပဵၼ်မၢၵ်ႇပၵ်ႉ ပဵၼ်တႅင်ၸမ်ႇပူႇ ပဵၼ် ပဵၼ်ၵူႈလွင်ႈလွင်ႈ တၢင်းၵႃႉၶၢႆၼႆႉ ဢၼ်ၼႆႉ တၢင်းၽၢႆႇတပ်ႉမတေႃႇ ႁိုဝ်ဝႃႈ လူင်ပွင်ၸိုင်ႈမၢၼ်ႈၵေႃႈ ဢမ်ႇတူၺ်းထိုင်ၵူၼ်းမိူင်းၶိုၼ်းၼေႃႈ။ ၶႄႇဢမ်ႇႁပ်ႉသိုဝ်ႉ ဢၼ်ၼႆႉ ၶဝ်တင်ႈၸႂ်ႁဵတ်းႁၢင်ႈၵူၼ်းမိူင်း ဢမ်ႇမီးလၢႆးလႆႈၼေႃႈ ဢမ်ႇမီးလၢႆးလႆႈ။ ၵွပ်ႈၼႆ ၵူၼ်းမိူင်းၼႆႉ ၶၢမ်ႇတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ဝႆႉၼေႃႈ။ ႁဵတ်းၼႆလႄႈ ၵွပ်ႈၼၼ် ထၢမ်ဝႃႈ ဢၢႆႈမိၼ်းဢွင်ႇလၢႆႇၼႆႉ ၵူႈဝၼ်းၼႆႉ ထၢမ်ဝႃႈ ပဵၼ်ၸိူင်ႉၼႆၼႆႉ မၼ်းမီးဢႃႇၼႃႇလႄႈ ၸိူင်ႉၼႆ မၼ်းၵေႃႈယင်းမီးငိုၼ်းမီးၶမ်းယူႇတင်းၼမ်ၶႃႈၼႃႇ၊ မီးငိုၼ်းမီးၶမ်းယူႇတင်းၼမ်။ ယဝ်ႉၵေႃႈ ဢဝ်ငိုၼ်းဢဝ်ၶမ်း တီႈမၼ်းမီးၼႆႉ ၸၢႆႇပၼ် ၸၢင်ႈပၼ်ၸုမ်းယိပ်းၵွင်ႈၵၢင်ႇ ၸၢင်ႈပၼ်ၵူၼ်းယိပ်းၵွင်ႈၵၢင်ႇၶဝ်ၸဝ်ႈၸိူဝ်းၼႆႉ ႁႂ်ႈမႃးလေႃႇႁူဝ်ၵၼ်ၶိုၼ်းၼေႃႈ၊ တႅပ်းသီႇတႅပ်း ၼႆၼၼ်ႉၼႃႇၶႃႈ မႃးလေႃႇႁူဝ်ၵၼ်ၶိုၼ်းၼႃႇ။ ပေႃးႁဝ်းမႃးဝူၼ်ႉတူၺ်းၼႆ တႆးႁဝ်းၼႆႉ မိူဝ်ႈလဵဝ် ယင်းမႃးႁိမ်ၼႃႈတီႈ ယင်းမႃးႁိမ်တီႈလိၼ်ၵၼ်ယူႇၼေႃႈ။ တိုၵ်ႉဝႃႈ တီႈၵဝ်တီႈမႂ်းၼေႃႈ။ တႆးႁဝ်းၼႆႉ ယႃႇဝႃႈတေၶိုၼ်ႈယႂ်ႇ တိုၵ်ႉတေပၢႆၼိူဝ်လိၼ်ယူႇတိၵ်းတိၵ်းၼႃႇ။ တႃႇတေၵႂႃႇႁၼ်ၼိူဝ်ၽႃႉၼိူဝ်မွၵ်ႇ ၸွမ်းပိူၼ်ႈၼႆႉ ဢမ်ႇၸၢင်ႈၽၼ်ဢဝ်ၶႃႈၼေႃႈ။ ၵွပ်ႈဝႃႈ မၼ်းပဵၼ်ၸိူင်ႉၼႆၶႃႈ။ တိုၵ်ႉမႃးၶႃႈၽၼ်းတႅင်းၵၼ်ၶိုၼ်းယူႇၼေႃႈ၊ တိုၵ်ႉမႃးပိုတ်းယိုဝ်းၵၼ်ယူႇ။ တူၺ်းလူး ၵမ်းလိုၼ်းသုတ်းၼႆႉ ၶႄႇၶဝ် ပိူၼ်ႈဢွၵ်ႇၵႂႃႇၵမ်ႇၽႃႇယဝ်ႉ၊ ဢွၵ်ႇ ၶိုၼ်ႈၵႂႃႇယူႇၼိူဝ်ၵမ်ႇၽႃႇၼႃႇ၊ ၶိုၼ်ႈၵႂႃႇလႄႇၵမ်ႇၽႃႇယဝ်ႉ၊ ဢွၵ်ႇၵႂႃႇလႄႇၼွၵ်ႈ ပေႃးပိူၼ်ႈႁွင်ႉဝႃႈ ဢွၵ်ႇလႄႇၼွၵ်ႈလူၵ်ႈၼေႃႈ။ ဢွၵ်ႇၵႂႃႇၼႂ်းၵမ်ႇၽႃႇယဝ်ႉ။ ၼႆႉႁဝ်းမၼ်းတိုၵ်ႉၵုမ်ႇမႃးၽိတ်းၵၼ်ယူႇဝႃႈ ၼႃႈလိၼ်ၵဝ် ၼႃႈလိၼ်မႂ်း ၶူဝ်းၶဵဝ်ၶူဝ်းလၢႆးယူႇၼႆႉ။ ၶၢဝ်းတၢင်းၼႃႈၼႆႉ ႁဝ်းတေႁဵတ်းၸိူင်ႉႁိုဝ်ၶႃႈ။ လုၵ်ႈလၢၼ်ႁဝ်းတေႁဵတ်းၸိူင်ႉႁိုဝ်။ ပိူၼ်ႈဝႃႈ ပေႃးလိၵ်ႈၶိုၼ်ႈယႂ်ႇၵေႃႈ ၶိူဝ်းၶိုၼ်ႈယႂ်ႇဝႃႈ။ ၵူႈဝၼ်းၼႆႉ လိၵ်ႈလၢႆးႁဝ်း မၼ်းပႆႇၶိုၼ်ႈယႂ်ႇၶႃႈ။ လိၵ်ႈလၢႆးႁဝ်းၵေႃႈ ပႆႇၶိုၼ်ႈယႂ်ႇ၊ လိၵ်ႈလၢႆးႁဝ်း ပႆႇၶိုၼ်ႈယႂ်ႇ။ ႁူင်းႁဵၼ်းၸၼ်ႉၸွမ်ႁဝ်းၵေႃႈ ပႆႇမီးမိူၼ်ပိူၼ်ႈ။ ပေႃးဝူၼ်ႉဢဝ်တႄႉတႄႉၼႃႇ ၶႄႇၼႆႉ ၶဝ်ၵႂႃႇယူႇမိူင်းလႂ် ၶဝ်တေမီးႁူင်းႁဵၼ်း တင်ႈတႄႇၸၼ်ႉငဝ်ႈထိုင်ၸၼ်ႉပၢႆၼေႃႈ ၸၼ်ႉၸွမ်။ ထႅင်ႈလွင်ႈၼိုင်ႈ ၵမ်းလိုၼ်းသုတ်းၶွင်ၶဝ် ပႃႇႁဵဝ်ႈၶဝ်ၵေႃႈ ၵႂႃႇယူႇမိူင်းလႂ် ၶဝ်ၵေႃႈမီးမိူင်းၼၼ်ႉ။ တူၺ်းႁႃႉလႄႈ ၶႄႇၼႆႉ ၽင်ၶႃႈၼႃႇ၊ ၶဝ်သိုဝ်ႉတီႈလိၼ် တႃႇတေၽင် ပိူၼ်ႈႁွင်ႉဝႃႈ ၵူၼ်းထဝ်ႈၵူၼ်းၵႄႇ ႁိုဝ်ဝႃႈ သၢႆႁႄႇငိူၼ်ႈၶိူဝ်း ၸိူဝ်ႉၶိူဝ်းၶွင်ၶဝ် ပေႃးတၢင်းၵႂၢမ်းထႆးဝႃႈ ဘၼ်ႇၽပုရုတ်ႉ ၼႃႇၼေႃႈ။ တႃႇတေၽင် ၵူၼ်းၼႂ်းၸိူဝ်ႉသၢႆၶဝ် ၵူၼ်းလူင်ၵူၼ်းႁၢင် ပေႃႈမႄႈၶဝ် ၸိူဝ်းၼၼ်ႉ ၵူၼ်းထဝ်ႈၵူၼ်းၵႄႇၶဝ် ၸိူဝ်းၼၼ်ႉ ၵူၼ်းၸၢဝ်းၶိူဝ်းၶဝ်ၶိုၼ်းၼေႃႈ။ ၵမ်းလိုၼ်းသုတ်း မႃးတေတၢႆၵေႃႈ ယင်းမီးပႃႇႁဵဝ်ႈၽင် ယဝ်ႉၵေႃႈ ၵႂႃႇလုမ်းလႃးတူၺ်းထိုင်ၼႆႉ။ ၵမ်းၼႆႉ ပေႃးႁဝ်းမႃးဝူၼ်ႉတူၺ်း တႆးႁဝ်းၼႆႉ ပေႃးမႃးဝူၼ်ႉတူၺ်းတႆးႁဝ်းၼႆႉၼႃႇ ၵႂႃႇၵူႈတီႈ ၵႂႃႇၵူႈမိူင်းၼႃႇ ၵႂႃႇၵူႈတီႈ ၵႂႃႇၵူႈမိူင်း ဢမ်ႇမီးတီႈတႃႇတေတင်ႈႁွင်ႈၵၢၼ်တူဝ်ၸဝ်ႈၵဝ်ႇ၊ ဢမ်ႇမီးတီႈတႃႇတေတင်ႈမူႇတင်ႈၸုမ်း ႁႂ်ႈပဵၼ်ၶွင်တူဝ်ၵဝ်ႇႁင်းၶေႃ။ မီးၵေႃႈတေမီးတႄႉ ဝတ်ႉဝႃးဢႃႇရၢမ်း တေမီးတႄႉ ၵျွင်းမုၼ်ၸဝ်ႈ တီႈႁဝ်းၶႃႈပိုင်ႈဢိင်လႆႈၼေႃႈ၊ တီႈႁဝ်းၶႃႈပိုင်ႈဢိင်လႆႈ တေမီးယူႇၵျွင်းမုၼ်ၸဝ်ႈ။ ၵႃႈၼၼ်ႉၵူၺ်း လိၵ်ႈလၢႆးတႆးၵေႃႈ တေလႆႈသွၼ်ယူႇၼႂ်းၵျွင်းမုၼ်ၸဝ်ႈ။ ၵႃႈၼၼ်ႉၵူၺ်း တီႈႁဝ်းၶႃႈပဵၼ်ယူႇၵူႈဝၼ်းၼႆႉၶႃႈၼေႃႈ။ တႄႉ ပေႃးတူၺ်းၸၢဝ်းၶိူဝ်း ပေႃးတူၺ်းၸၢဝ်းၶိူဝ်းၶႄႇၶဝ်ၼႆႉ ပိူၼ်ႈမီးတင်းႁူင်းႁဵၼ်းၸၼ်ႉငဝ်ႈ မီးတင်းႁူင်းႁဵၼ်းၸၼ်ႉပၢႆ မီးပႃႇႁဵဝ်ႈႁင်းၶေႃ မီးတီႈတင်ႈသမႃႇၶူမ်းၶွင်ပိူၼ်ႈ တီႈတင်ႈၸုမ်းၶွင်ပိူၼ်ႈ တီႈတင်ႈၸုမ်းလူမ်းၶွင်ပိူၼ်ႈ ပိူၼ်ႈတူၺ်းထိုင်ၵၼ်ၶိုၼ်း ပိူၼ်ႈဢဝ်ၵၼ် ပိူၼ်ႈၸၼ်ၵၼ် ပိူၼ်ႈၸုင်ၵၼ် ႁၼ်ႉၼႄႇ လိၵ်ႈလၢႆးပိူၼ်ႈၵေႃႈၶိုၼ်ႈယႂ်ႇ ၶိူဝ်းပိူၼ်ႈၵေႃႈၶိုၼ်ႈယႂ်ႇ။ တႄႉ ႁဝ်းၵူၼ်းတႆးၼႆႉ ဢမ်ႇပႆႇပွင်ႇၸႂ်ၵၼ်ၼေႃႈ ဢမ်ႇပႆႇပွင်ႇၸႂ်ၵၼ်။ ၵွပ်ႈၼၼ်လႄႈ ဢၼ်ၼႆႉ ႁဝ်းၶႃႈလူဝ်ႇလႆႈထတ်းထွင် လႄႈၵေႃႈ လူဝ်ႇလႆႈၸတ်းထတ်းမူၼ်ႉမႄးၶိုၼ်းယူႇၶႃႈၼႃႇ။ ဝၼ်းမိူဝ်ႈၼႆႉၼႆႉ ႁဝ်းၶႂ်ႈလႆႈဝၢၼ်ႈမိူင်းႁႃႉ ႁဝ်းၶႂ်ႈလႆႈတီႈလိၼ်ႁႃႉ ႁဝ်းၶႂ်ႈလႆႈတီႈဢုပ်ႉပိူင်ႇၽွင်းငမ်းႁႃႉၼႆၼႆႉ ႁဝ်းလူဝ်ႇလႆႈပွင်ႇၸႂ်ၶႃႈၼႃႇ။ ႁဝ်းလူဝ်ႇလႆႈပွင်ႇၸႂ်ယဝ်ႉ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ပွတ်းႁွင်ႇပွတ်းၸၢၼ်းၵေႃႈ ပဵၼ်တႆးမိူၼ်ၵၼ်ၼေႃႈ။ ႁိုဝ်ဝႃႈ ၽၢႆႇတၢင်း ၸုမ်းယိပ်းၵွင်ႈၵၢင်ႇ SSPP ၶဝ်ၼႆႉ ႁိုဝ်ဝႃႈ ၶႂ်ႈႁဵတ်းမိူၼ်ၸိူင်ႉၼင်ႇမိူင်းလႃး မိူၼ်ၸိူင်ႉဝႃႈ ၶႂ်ႈမီးတီႈ ပိူၼ်ႈႁွင်ႉဢီႈသင်ဢႃႈ ဢုပ်ႉပိူင်ႇႁင်းၶေႃ ၼေႃႈ ဢုပ်ႉပိူင်ႇႁင်းၶေႃ သူၸဝ်ႈဢမ်ႇဢၢၼ်း ႁႂ်ႈလႆႈမိူင်းတႆး တင်းသဵင်ႈတင်းမူတ်း သူၶႂ်ႈမီးတီႈယူႇ သူႁင်းၶေႃ မိူၼ်ၸိူင်ႉၼင်ႇပွတ်းႁွင်ႇ ၵေႃႈႁႂ်ႈပဵၼ်ၶွင်သူႁင်းၶေႃ ဢမ်ႇမီးၽႂ်ယႃႉၽႂ်ၵဝ်း မိူၼ်ၸိူင်ႉမိူင်းလႃးၼၼ်ႉႁႃႉ။ တၢင်းဝူၼ်ႉသူတေဢဝ်ၵႃႈၼၼ်ႉၵူၺ်းႁႃႉ ၼေႃႈ။ ပေႃးမႃးတူၺ်း တင်းၸဝ်ႈသိုၵ်းၶဝ် ၸဝ်ႈယၢင်ႇၶဝ် ထူဝ်းမႃးႁႃၵူၼ်းတီႈလၢႆႉသူတ်း ႁိုဝ်ဝႃႈပၼ်ဢုပ်ႇတေႃႇၼၵ်ႉၶၢဝ်ႇၼႆႉ သူၵေႃႈလၢတ်ႈဝႃႈ ဢၢင်ႈဢိင်ဝႃႈ ႁဝ်းတိုၵ်းမၢၼ်ႈ ႁဝ်းယိုဝ်းမၢၼ်ႈ ၸိူင်ႉၼၼ်ၸိူင်ႉၼႆ တင်း RCSS မၼ်းၸိူင်ႉၼၼ်ၸိူင်ႉၼႆ ၵႂၢမ်းလၢတ်ႈၵႂၢမ်းၸႃသူၸဝ်ႈၼႆႉ ၵပ်းတၢင်းႁဵတ်းတီႈသူၸဝ်ႈႁဵတ်းၼၼ်ႉ မၼ်းဢမ်ႇမိူၼ်ၵၼ်ၶႃႈ။ တူၺ်းမိူဝ်ႈဝႃးဝၼ်းသိုၼ်းၼႆႉ ၼႃႈၾဵတ်ႉပုၵ်ႉ ပေႃးတဵမ်ၵႂႃႇသဵင်ႈ ၼေႃႈ။ ဢမ်ႇတွင်ႈသေၼႆႉ ဢၼ်ၼႆႉမီးပုင်ႇႁၢင်ႈမၼ်း မီးၽၢင်ႁၢင်ႈမၼ်း ပဵၼ်ႁုပ်ႈ ပဵၼ်ဝီႇတီႇဢူဝ်ႇ ဢမ်ႇၸႂ်ႈတတ်းတေႃႇ။ ၼိုင်ႈ SSPP၊ သွင် TNLA၊ သၢမ် မၢၼ်ႈ၊ သူၶဝ်သၢမ်တပ်ႉပွင်းၸု ယိုဝ်းၶူဝ်းလၢႆးၽွမ်ႉၽွမ်ႉၵၼ် တင်းၵွင်ႈၸၢၵ်ႈလူင်ႁႄ။ ဢၼ်ၼႆႉသူတေ ဢမ်ႇယွမ်းႁပ်ႉၼႆႉ ဝီႇတီႇဢူဝ်ႇမၼ်းၵေႃႈ မီးႁႂ်ႈႁၼ်ယူႇယဝ်ႉ ၼႃႈ၊ ဝီႇတီႇဢူဝ်ႇမၼ်းၵေႃႈ မီးႁႂ်ႈႁၼ်ယူႇယဝ်ႉ။ ဢၼ်ၼႆႉ သူပဵၼ်တႆးၵပ်း ၵေႃႈဢဝ်ၽူႈၶဵၼ်မႃးႁဵတ်းဢူၺ်းလီ ၼႃႈ၊ ၵေႃႈဢဝ်ၽူႈၶဵၼ်မႃးႁဵတ်းဢူၺ်းလီ။ မႃးဝူၼ်ႉတူၺ်းထႅင်ႈဢိတ်းတႄႉ ႁဵတ်းမႃး မိူဝ်ႈလဵဝ် ၶႄႇၵႂႃႇၼွၵ်ႈလူၵ်ႈ ၵႂႃႇၼွၵ်ႈၵမ်ႇၽႃႇယဝ်ႉ။ ထႅင်ႈဢိတ်းမႃးၼႆႉ ပေႃးမၢၼ်ႈၵႂႃႇၼွၵ်ႈလူၵ်ႈၼွၵ်ႈၵမ်ႇၽႃႇၵေႃႈ ဝႃႉတႄႉၵႂၢင်ႈတၢင်းဢဝ်ၵၼ်ၼႃႈ။ တူၺ်းလႆႈလွင်ႈပၢႆးမၢၵ်ႈမီး လွင်ႈဢုပ်ႉပိူင်ႇၽွင်းငမ်း ပိူၼ်ႈၸုႁႅင်းသိုၵ်း ၶွၼ်ႈႁႅင်းသိုၵ်းဝႆႉ။ ထိုင်ဝႃႈ ဝႃႉၼႆႉ ဢမ်ႇၵႂႃႇတိုၵ်းယိုဝ်း ဢမ်ႇၵႂႃႇပိုတ်းၽႂ်ၵေႃႈ တႄႉယူႇ၊ တႄႉၶဝ်ၵေႃႈ ၵဵပ်းသိုၵ်းမႂ်ႇ ၵူႈပီၵူႈပီ၊ ဢဵၼ်ႁႅင်းသိုၵ်းၶဝ်ၵေႃႈ ယႂ်ႇမႃး ၵႃႈသုင်မႃးၵူႈဝၼ်း။ မိူၼ်ၸိူင်ႉၼင်ႇ ၶိူင်ႈလၢၵ်ႈၼၢၵ်ႈ ယုတ်ႉထုပၵွၼ်းၶဝ်ၵေႃႈ ၶိုၼ်ႈယႂ်ႇမႃး ၵႃႈသုင်မႃး ၵူႈဝၼ်းၵူႈဝၼ်း ၼႃႈ။ မၢၼ်ႈၵေႃႈမိူၼ်ၵၼ်၊ ၵူႈဝၼ်းၼႆႉ ၶဝ်ဢဝ်ၵူႈတီႈၵူႈတၢင်း တီႈဢၼ်လႆႈသဵင်ႈၶွၼ်ႇပၼ်ၶဝ် ၼေႃႈ ဢၢႆႈပွၵ်ႉၼႆႉၼႃႈ။ ယဝ်ႉၵေႃႈ လွင်ႈဢၼ်ပိူၼ်ႈတင်ႈ မိူၼ်ၸိူင်ႉဝႃႈ လူင်ပွင်ၸိုင်ႈ ၵူၼ်းမိူင်း ဢၼ်တီႈၶဝ်တႅင်ႇတင်ႈမႃး CHPX ၼႆႉ ဢၼ်ယၢင်ႇၸုမ်းၸိူဝ်းၼၼ်ႉၼႃႇ ၵေႃႈဢမ်ႇမီးပႃးတႆးႁဝ်း၊ တႆးႁဝ်းၵေႃႈ ဢမ်ႇလႆႈၵႂႃႇပဵၼ်ၵူၼ်းလူင်ၼႂ်းၼၼ်ႉ ၼႃႈ၊ တႆးႁဝ်းၵေႃႈ ဢမ်ႇလႆႈၵႂႃႇပဵၼ်ၵူၼ်းလူင်ၼႂ်းၼၼ်ႉ။ ပေႃးဝႃႈ ႁဝ်းဝႃႈ ပေႃးလိူၵ်ႈတင်ႈတၢင်းၼႃႈၼႆႉ မီးၵၢၼ်တွတ်ႇမႄး တွတ်ႇၶႅပ်းၵၢင်ၸႂ်ထႅင်ႈၵမ်းၼိုင်ႈ၊ မိူၼ်ၸိူင်ႉၼင်ႇ ႁဝ်းဝႃႈ ဢၢႆႈပွၵ်ႉၼႆႉ ပွႆႇပၼ် ႁႂ်ႈမီးၵၢၼ်လိူၵ်ႈတင်ႈၼႆႉ ၸိူင်ႉႁိုဝ်ၵေႃႈ တႆးႁဝ်းၼႆႉ တိုၼ်းသုမ်းပိူၼ်ႈထႅင်ႈၼေႃႈ၊ ၵၢၼ်ႉပိူၼ်ႈထႅင်ႈ။ ၵွပ်ႈပိူဝ်ႈဝႃႈ ပႆႇပွင်ႇၸႂ်ၼႂ်းၵၢၼ်မိူင်း ၼေႃႈ၊ ပႆႇမေႃပၼ်ႁႅင်းၵၼ် ၼေႃႈ၊ တိုၵ်ႉဝႅင်ႇၵဝ်ဝႅင်ႇမႂ်း ၽၢႆႇၵဝ်ၽၢႆႇမႂ်း ၽၢၵ်ႇၽႂ်ၽၢၵ်ႇမၼ်း ၽၢၵ်ႇၵဝ်ၽၢၵ်ႇမႂ်း ႁဵတ်းၼႆယူႇ ၼႃႈ။ တႆးႁဝ်းၵူႈဝၼ်းၼႆႉ လွင်ႈတၢင်းႁူႉ လွင်ႈႁဵၼ်းႁူႉ လွင်ႈလဵပ်ႈႁဵၼ်း ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ဢုပ်ႉပိူင်ႇၽွင်းငမ်း ၵၢၼ်ပူၵ်းပွင် ၼႆႉ ဢမ်ႇပေႃးၶႂ်ႈမီးၽႂ်ႁဵၼ်းႁူႉၵႃႈႁိုဝ်ၵၼ်ၼႃႇ။ ၽႂ်ၵေႃႈ ဢမ်ႇပေႃးၶႂ်ႈၵႂႃႇႁဵၼ်းႁူႉၼမ် ၼႃႇ။ ၵမ်ႈၼမ်ၵေႃႈ တေသူင်ယူႇတီႈ ၵၢၼ်ၵႃႉၵၢၼ်ၶၢႆ ၵၢၼ်ဢဝ်တူဝ်လွတ်ႈ ၵၢၼ်ဢဝ် ႁဵတ်းလွင်ႈပၢႆးမၢၵ်ႈမီး ယဝ်ႉၵေႃႈ မေႃၸုတုမ်ၵၼ် ႁဵတ်းပွႆးႁဵတ်းလၢမ်း ႁဵတ်းပွႆးႁဵတ်းလၢမ်း ၸႃႉၸိူဝ်းၼႆႉၵူၺ်း။ ဢမ်ႇဝူၼ်ႉ ယူႇၼႂ်းၵႄႈၽႂ်ၵေႃႈ ပဵၼ်ၸိူင်ႉၼၼ်ၼႃႇ၊ ယူႇမိူင်းလႂ်ၵေႃႈယဝ်ႉ ပဵၼ်ၸိူင်ႉၼၼ်ၼႃႇ။ တႆးႁဝ်းၵူႈဝၼ်းၼၼ်ႉၶႃႈၼႃႇ။ မိူဝ်ႈလဵဝ် ႁဝ်းၶႃႈပဵၼ်ပၢၼ်ၶီႈၶႃႈပိူၼ်ႈမႃး ၶၢဝ်းတၢင်း 73 ပီ 74 ပီ ယၢင်ႈၶဝ်ႈမႃးယဝ်ႉ ၵေႃႈတိုၵ်ႉပဵၼ်ၶီႈၶႃႈပိူၼ်ႈယူႇႁဵတ်းၼႆ။ ယဝ်ႉတေပဵၼ်ၶီႈၶႃႈပိူၼ်ႈၵႂႃႇႁိုင်ထႅင်ႈၵႃႈႁိုဝ်ၶႃႈ။ တွင်ႈၽႂ်ဝူၼ်ႉပွင်ႇလွင်ႈၸိူဝ်းၼႆႉ၊ တွင်ႈၽႂ်ဝူၼ်ႉပွင်ႇ တႃႇတေဢဝ်ဢၢႆႈပွၵ်ႉႁႂ်ႈမၼ်းလူင်းလႆႈၼႆႉ ဢၢႆႈမိၼ်းဢွင်ႇလၢႆႇႁႂ်ႈမၼ်းလူင်းလႆႈၼႆႉ ၶႃႈဝူၼ်ႉဝႃႈ မၼ်းၵေႃႈတေယၢပ်ႇယူႇၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸဝ်ႈငိုၼ်းသႃးၶႃႈၼႃႇ ဢၢႆႈပွၵ်ႉၼႆႉၼႃႇ၊ ဢၢႆႈပွၵ်ႉမိၼ်းဢွင်ႇလၢႆႇ မၼ်းပဵၼ်ၸဝ်ႈငိုၼ်းသႃး။ လူင်ပွင်ၸိုင်ႈမိူင်းထႆးၼႆႉ မၼ်းယင်းပၼ်တီႈလိၼ်လူင် တီႈလိၼ် 1 ႁႆႈ 2 ႁႆႈ တီႈၼႂ်းမိူင်းလူင်ယၢင်ႇၵုင်ႇ တႃႇၽုၵ်ႇႁေႃတေႃႇႁိူၼ်း ၼေႃႈ၊ တႃႇၽုၵ်ႇႁေႃတေႃႇႁိူၼ်း ၼေႃႈ။ ဢၼ်ၼႆႉၵေႃႈ ၵူၺ်းၼေႃႈ ၵေႃႈ ၵႂႃႇသိုၵ်းသႃဝူၼ်ႉတူၺ်းၶႃႈၼႃႇ၊ ၵႂႃႇလဵပ်ႈႁဵၼ်းတူၺ်းၶႃႈၼႃႇ၊ လဵပ်ႈႁဵၼ်းတူၺ်း ၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇလႆႈပွင်ႇၸႂ်ၵၼ်ယဝ်ႉၶႃႈၼႃႇ။ တႆးတေႃႇတႆးၵၼ်ၼႃႇ တီႈတႄႉမၼ်း သင်ႇၶႃႇရႁၢၼ်းႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းႁိုဝ် တုၵ်းယွၼ်း ႁႂ်ႈတႆးၽွမ်ႉႁူမ်ႈၵၼ်ၼႆႉ မၼ်းပဵၼ်ဢမ်ႇလႆႈၼႆ ၵွပ်ႈပိူဝ်ႈဝႃႈ သူႁၼ် ငိုၼ်းၼႆႉ မၼ်းမီးဢႃႇၼႃႇၵၼ်ၼႃႇ။ ဢၢႆႈပွၵ်ႉမိၼ်းဢွင်ႇလၢႆႇၼႆႉ မၼ်းဢဝ်ငိုၼ်းၵဝ်ဝၢင်းသႂ်ႇႁူဝ် ၸုမ်းၶူဝ်းၶဵဝ်ၶဝ် ၸုမ်းၵူၼ်းလူင်ဝၢၼ်ႈႁႆးၶဝ်။ သူပဵၼ်လုၵ်ႈၼွင်ႉသိုၵ်းဢွၼ်ႇဢိတ်း ပဵၼ်ႁူဝ်ႁၢၼ်ၼႆႉ သူဢမ်ႇႁူႉၸွမ်းၵူၼ်းလူင်သူလူး။ ၶဝ်ၵႂႃႇၶိုၼ်ႈပၢင်ၵုမ်ၼိုင်ႈပွၵ်ႈ မၢင်ပွၵ်ႈၶဝ်ၶိုၼ်ႈပၢင်ၵုမ်လပ်ႉလပ်ႉ ၶဝ်ဢုပ်ႇဢီႈသင်ၵၼ် သူဢမ်ႇလႆႈႁူႉၸွမ်းလူး။ ၼႃႇ ဢမ်ႇမီး ၸဝ်ႈသိုၵ်းဢွၼ်ႇၸိူဝ်းၼႆႉ ဢမ်ႇလႆႈႁူႉၸွမ်း၊ သိုၵ်းဢွၼ်ႇသိုၵ်းဢိတ်းၼႆႉ ဢမ်ႇလႆႈႁူႉၸွမ်း။ ၵူၼ်းႁပ်ႉငိုၼ်းမၼ်းမႃးၼႆႉ ပဵၼ်ပူႇလူင်သူ ပဵၼ်လူင်ပွင်ၸိုင်ႈသူ ပဵၼ်ႁူဝ်ပဝ်ႈသူၼၼ်ႉၼႃႇ ၵူၼ်းတီႈႁပ်ႉငိုၼ်းမႃးၼၼ်ႉၼႃႇ။ ႁပ်ႉငိုၼ်းမႃးၵေႃႈ ဢမ်ႇဝႃႈတေပဵၼ်ၵွင်ႈၵၢင်ႇ ဢမ်ႇဝႃႈတေပဵၼ် လွင်ႈၵၢၼ်ၵိၼ် ဢမ်ႇဝႃႈတေပဵၼ်လူတ်ႉၵႃး ဢမ်ႇဝႃႈတေပဵၼ် လွင်ႈ ဢမ်ႇဝႃႈတေပဵၼ်လွင်ႈဢုပ်ႉပိူင်ႇၽွင်းငမ်း ထႅၵ်ႇၽႄပၼ်ၼိူဝ်ႉတီႈ ဢုပ်ႉပိူင်ႇၽွင်းငမ်း ၸိူဝ်းၼႆႉၼႃႇ။ ဢၼ်ၼႆႉပဵၼ်မၢၼ်ႈၶဝ်ၵေႃႈဝႅင်ႇပၼ်။ ယဝ်ႉၵမ်းလိုၼ်းသုတ်းမႃး လွႆ TNLA သမ်ႉ ဢုပ်ႉထႅင်ႈ ၸဵတ်းၸႄႈမိူင်း ၸဵတ်းၸႄႈတိူင်း။ ဢၼ်ၼႆႉႁၼ်ထိုင်ၸိူင်ႉႁိုဝ် ၸဵတ်းၸႄႈတိူင်းၼႆႉ ၵၢၼ်လႆႈမၵ်းမၼ်ႈ ၵွတ်ႇၽွတ်ႈပဵၼ် မိူင်းႁူမ်ႈတုမ် ပလွင်ၼႆၼၼ်ႉ ဢၼ်ၼႆႉ လူဝ်ႇလႆႈပွင်ႇၸႂ်ၵၼ် လူဝ်ႇလႆႈလဵပ်ႈႁဵၼ်းၵၼ် ၵႂႃႇၵႆၵႆ ၶႃႈၼေႃႈ။ ၶႂ်ႈၽၢၵ်ႇဝႆႉၸွမ်း ပီႈၼွင်ႉၶဝ် ၶႃႈၼေႃႈ။ မိူဝ်ႈၼႆႉ သင်ၶႃႈလၢတ်ႈၵႂၢမ်းမီးတီႈၽိတ်းတီႈပိူင်ႈ တီႈႁိူင်းၵိူၵ်ႈတီႈၵိူင်းၼႆၵေႃႈ လူတ်းဝၢင်းၶႂၢင်း ပွႆႇထွႆဝၢင်းၶႂၢင်းပၼ်ၶႃႈ ၸၢႆးပွႆးၵႅဝ်ႈၼႃႇၶႃႈၼေႃႈ။ မိူဝ်ႈၼႆႉ ၶႃႈဢမ်ႇၸႂ်ႈမႃးသႄႉၼႄးၵၼ်ၽႂ် တႄႇႁဝ်းမႃးမူၼ်ႉမႄးဝႃႈ တႆးႁဝ်းၼႆႉ တေၵၢၼ်ႉၼိူဝ်လိၼ်ႁႂ်ႈၼႆတိၵ်းတိၵ်းႁႃႉ၊ တေႁဵတ်းမူတ်ႉလႅင်တိၵ်းတိၵ်းဝႆႉႁႃႉ ၼႆၼေႃႈ။ တီႈတႄႉတႄႉ ယုၵ်ႉတူဝ်ယၢင်ႇတႄႉ တႆးႁဝ်းၼႆႉ မၼ်းမိူၼ်ၸၢင်ႉၵၼ်ၼႃႇ၊ ၸၢင်ႉတီႈမၼ်းပေႉမူတ်ႉငၢမ်ႈ ပေႉမူတ်ႉလႅင်ၽႆးၼၼ်ႉၼႃႇ။ မၼ်းပေႉ ဢမ်ႇၸႂ်ႈ မၼ်းၵၢၼ်ႉၼႃႇ မၼ်းသုမ်းဢႃႇ။ ၸၢင်ႉၼႆႉ မၼ်းတူဝ်ယႂ်ႇ တႄႇဝႃႈ မူတ်ႉၼႆႉ မၼ်းတူဝ်လဵၵ်ႉ တႄႇဝႃႈ မၼ်းဢဵၼ်ႁႅင်းၼမ် မၼ်းၵူၼ်းၼမ် ၼေႃႈ။ မၼ်းၵေႃႈတေၶူပ်းဢဝ် ယၵ်းဢဝ် ၶူပ်းဢဝ် ယၵ်းဢဝ် ၸၢင်ႉၼႆႉ ၵမ်းဢိတ်း ၵမ်းဢိတ်း ၼႆၼၼ်ႉၼႃႇ ၼေႃႈ။ မၼ်းမႆႈၼႃႇ။ မိူဝ်ႈၼႂ်ၵႆႈ ယၢမ်းၵၢင်ၼႂ် မိူဝ်ႈၶႃႈၵေႃႈ ဢမ်ႇလႆႈႁဵတ်းလၢႆးၵၢၼ်လူင်းယူႇထုပ်ႉဢႃႉၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ၾႆးၵေႃႈလပ်းၼႃႇ ႁႅင်းၼႅတ်ႉၵေႃႈတူၵ်းၼႃႇ ၵေႃႈတိုၵ်ႉမႃးလၢတ်ႈၸၢမ်းတူၺ်း မိူဝ်ႈလဵဝ်ၼႆႉၵေႃႈၼေႃႈ။ ၵေႃႈၶႂ်ႈပီႈၼွင်ႉၶဝ် ပၼ်ဢဵၼ်ပၼ်ႁႅင်းၶႃႈ ၸၢႆးပွႆးၵႅဝ်ႈ သိုပ်ႇၵႂႃႇၶၢဝ်းတၢင်းမိူဝ်းၼႃႈၼႆႉၵေႃႈၼေႃႈ။ မိူဝ်ႈၼႆႉၶႃႈၵေႃႈ ၸၢမ်းမႃးလၢတ်ႈတူၺ်း ႁႂ်ႈမၼ်းပဵၼ်ၼမ်ႉၸိမ်ႈမၼ်း မွၵ်ႈဢၼ်ၼႆႉ ပႆႇမီးႁူဝ် ပႆႇမီးႁၢင် ပႆႇမီးငဝ်ႈ ပႆႇမီးပၢႆ ပႆႇမီးႁူဝ်ၶေႃႈၶႃႈၼေႃႈ။ တေၶတ်းၸႂ်လၢတ်ႈလူင်း ပေႃးမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇၼႆႉ ၶႃႈတေလၢတ်ႈလွင်ႈ တူင်ႇဝူင်းၵူၼ်း လွင်ႈၾိင်ႈငႄႈၾိင်ႈထုင်း ၸိူဝ်းၼႆႉ လၢတ်ႈလွင်ႈႁႅင်းၵၢၼ် လၢတ်ႈလွင်ႈမၢႆမီႈၵူတ်းမၢႆ လၢတ်ႈလွင်ႈဝတ်းလွင်ႈဝႆႉ ၸိူဝ်းၼႆႉ ၶႃႈတေၶတ်းၸႂ်မႃးလၢတ်ႈပၼ်ထႅင်ႈၼေႃႈ။ မိူဝ်ႈၼႆႉၵေႃႈ ၽၢၵ်ႇဝႆႉၵႃႈၼႆႉၶႃႈၼႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။